မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထွမ်ႇတူၺ်းၶႃႈၼေႃႈ ၽဵင်းမႂ်ႇ ပီႈဝၼ်းလီၶႃႈၼေႃႈ။ ၽဵင်းမႂ်ႇၵေႃႈ ဢမ်ႇၸႂ်ႈၵေႃႈၼေႃႈ သူၼေႃႈ ၵဝ်ဢႃႈ။ ၽဵင်းပီႈဝၼ်းလီၶႃႈၼေႃႈ။ ပီႈဝၼ်းလီပဵၼ် ပီႈသၢဝ်သုတ်းထီႉရၵ်ႉ ၶွင်ၼွင်ႉဝၼ်းသႂ်ၶႃႈၼေႃႈ။ ဢမ်ႇထၢင်ႇသူတေလႅၵ်ႈလၢႆႈၼႆၶႃႈၼေႃႈ။ ထွမ်ႇတူၺ်းၶႃႈၼေႃႈ ၽဵင်းပီႈဝၼ်းလီၶႃႈ။ မိူဝ်ႈၼႆႉ ၼွင်ႉဝၼ်းသႂ်ယုတ်းၶႃႈ သူမၼ်းမီးၵၢၼ်ၶႃႈၼေႃႈ။ လိူဝ်ႁွင်ႉၵႂၢမ်းၸၢင်ႈႁႅင်းၶႃႈလႃႈၼေႃႈ။ ဢမ်ႇလိူဝ်လႄႈ တၢင်းဝႃႇသၼႃႇၼႆၶႃႈၼေႃႈ။ သဵင်ၵေႃႈဢမ်ႇဝၢၼ်ၶႃႈ ၵီႇတႃႇၵေႃႈဢမ်ႇမေႃလဵၼ်ႈၶႃႈၼေႃႈ။ မၼ်းလဵၼ်ႈလူင်းတိၵ်းတိၵ်းၶႃႈၼေႃႈ။ ၶႂ်ႈလႃႇၵေႃႈလႃႇ ၶႂ်ႈဝႃႈၵေႃႈဝႃႈ ဝႃႈမႃးၶႃႈၼေႃႈ။ ၼွင်ႉဝၼ်းသႂ်ႁပ်ႉၶၢမ်ႇဢဝ်မူတ်းမူတ်းၶႃႈ ယွၼ်ႉဝႃႈၼွင်ႉဝၼ်းသႂ်ဢမ်ႇမေႃၶႃႈၼေႃႈ။ ဢဝ် မႂ်ႇသုင်ၵူႈၵေႃႉၶႃႈ ထွမ်ႇတူၺ်းၶႃႈၼေႃႈ ထွမ်ႇတူၺ်းၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပေႃးၼေႃႈ ၶႃႈတႆးၼေႃႈ ၸင်ႇပေႃးၸဝ်ႈငိၼ်းၵူႈပဵၼ်ႁႆႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယိၼ်းၸႂ်ထွမ်ႇပၼ်ၶႃႈၼေႃႈ။ ၶႅမ်ႉႁိုဝ် မၼ်းၽိတ်းပိူင်တီႈလႂ် မၼ်းလူဝ်ႇထႅင်ႈတီႈလႂ်ၼႆၵေႃႈ ၸွႆႈလၢတ်ႈမႃးလႆႈၼႆၶႃႈၼေႃႈ။ ၼွင်ႉဝၼ်းသႂ်တေမႃးၽိုၵ်းႁေ တေမႃးၶတ်းၸႂ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ပၢႆႉပၢႆးၶႃႈ မႂ်ႇသုင်ၶႃႈ။